သုင်ၶႃႈ ပီႈၼွင်ႉၽူႈပၼ်ႁႅင်း ၶၢဝ်ႇငၢဝ်းတႆးၶႃႈတင်းသဵင်ႈ။ ၶၢဝ်ႇမႂ်ႇ ၶၢဝ်ႇငၢဝ်းၽႂ်တႆး ဝၼ်းၼႆႉ မီးၼင်ႇၼႆဢေႃႈ။ ယၢမ်းလဵဝ် တေတၢင်ႇလၢတ်ႈၼႄ ၸုမ်းပွင်ၵၢၼ်ၽၢႆႇႁႄႉၵင်ႈတၢင်းပဵၼ်ငဝ်ႈငုၼ်း ဢွၵ်ႇၶေႃႈပိုၼ်ၽၢဝ်ႇ တႅမ်ႈဢွၵ်ႇၼႂ်းဝၼ်းထီႉ 1 လိူၼ်ထူၼ်ႈ 1 ပီ 2021 ၶုၼႆႉ ၵပ်းၵၢႆႇလူၺ်ႈၵၢၼ်ႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉ 19 လႄႈ တႃႇတေၵုမ်းထိင်းလႆႈတၢင်းပဵၼ်ၼၼ်ႉ တေလႆႈႁၼ်မီးမႃးၼင်ႇပႃႈတဝ်ႈၼႆႉၶႃႈဢေႃႈ။ ၸုမ်းပွင်ၵၢၼ်ၽၢႆႇႁႄႉၵင်ႈတၢင်းပဵၼ်ငဝ်ႈငုၼ်း လၢတ်ႈပၼ်ၶေႃႈပွင်ႇလႅင်းထိုင် ၵပ်းၵၢႆႇလူၺ်ႈတၢင်းပဵၼ် ၽႄႈႁႅင်းမႃးလႄႈ တေႁဵတ်းႁိုဝ်သေ သိုပ်ႇႁႄႉၵင်ႈၵႂႃႇ ဢၼ်ဝႃႈၼၼ်ႉ။ ၸုမ်းၽၢႆႇႁႄႉၵင်ႈတၢင်းပဵၼ်ငဝ်ႈငုၼ်း 2021 မၢႆလိၵ်ႈ 001။ ၸုမ်းၽၢႆႇႁႄႉၵင်ႈတၢင်းပဵၼ်ငဝ်ႈငုၼ်းလႄႈ ၸုမ်းၽၢႆႇႁႄႉၵင်ႈတၢင်းပဵၼ် ၼႂ်းၼႃႈလိၼ်သိုၵ်းတင်းလၢႆ ၸူဝ်ႈၶၢဝ်းယၢမ်းၼႆႉ ပီႈၼွင်ႉႁဝ်းၶႃႈတင်းလၢႆၵေႃႈ တေဢွၼ်ၵၼ်ႁူႉၸွမ်း လွင်ႈငဝ်းလၢႆးတၢင်းပဵၼ် တီႈၼႂ်းၸႄႈတွၼ်ႈမိူင်းပွၵ်ႉလႄႈ ၼႂ်းဝဵင်းပၢင်သၢင်းယဝ်ႉ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈတင်းသဵင်ႈ ပေႃးတေလႆႈႁူႉႁၼ်ၸွမ်းလႄႈ ႁႄႉၵင်ႈတူဝ်ႁင်းၽႂ်မၼ်းၵႂႃႇၼၼ်ႉ ၸုမ်းၽူႈမီးပုၼ်ႈၽွၼ်းၽၢႆႇတူင်ႉၼိုင်ႁႄႉၵင်ႈတၢင်းပဵၼ်ၶဝ် ဢွၼ်ၵၼ်ၶတ်းၸႂ်သေ ၼင်ႇႁိုဝ်တၢင်းပဵၼ်ၶူဝ်ႇဝိတ်ႉ 19 ပေႃးတေဢမ်ႇၽႄႈလၢမ်းမႃးထႅင်ႈၼၼ်ႉ ႁဵတ်းၵႂႃႇၸွမ်းၼင်ႇပႃႈတဝ်ႈ ၶေႃႈပွင်ႇလႅင်းလူင်ပွင်ၸိုင်ႈ ငဝ်ႈငုၼ်းမိူင်းဝႃႉ ပိုၼ်ၽၢဝ်ႇလူင်း မိူၼ်ၼင်ႇပႃႈတဝ်ႈၼႆႉသေ မီးထႅင်ႈၶေႃႈယွၼ်းထိုင်လၢႆဢၼ် တေၶိုၼ်းသိုပ်ႇၽိူမ်ႉထႅမ်ၵႂႃႇထႅင်ႈဢိတ်းၼိုင်ႈ။ ၶေႃႈမၢႆ 1 ပုၼ်ႈၽွၼ်းၸုမ်းၽၢႆႇႁႄႉၵင်ႈတၢင်းပဵၼ်လႄႈ ၼႃႈတီႈၸုမ်းၽၢႆႇႁႄႉၵင်ႈတၢင်းပဵၼ်ငဝ်ႈငုၼ်းၶဝ် ဢွၼ်ၵၼ်ၸတ်းဝႆႉ ၼႂ်းၼႃႈလိၼ်သိုၵ်းႁႃႈတီႈ တေလႆႈတူင်ႉၼိုင်ႁဵတ်းၵႂႃႇၸွမ်းၼင်ႇ ၸုမ်းၽၢႆႇႁႄႉၵင်ႈတၢင်းပဵၼ်ငဝ်ႈငုၼ်းၶဝ် မၵ်းမၼ်ႈလူင်းမႃးၼၼ်ႉသေ ပုၼ်ႈၽွၼ်းၸုမ်းၽၢႆႇႁႄႉၵင်ႈတၢင်းပဵၼ် ၼႂ်းၼႃႈလိၼ်သိုၵ်းမၢႆ 1 ၼႆႉ ၼႃႈတီႈပုၼ်ႈၽွၼ်း ပဵၼ်ပွတ်းမိူင်းပွၵ်ႉ၊ ပုၼ်ႈၽွၼ်းၼႃႈလိၼ်သိုၵ်းမၢႆ 2 ၼႃႈတီႈပွတ်းတၢင်းမိူင်းလိူၼ်း၊ ပုၼ်ႈၽွၼ်းၼႃႈလိၼ်သိုၵ်းမၢႆ 3 ၼႆႉ ၼႃႈတီႈပုၼ်ႈၽွၼ်း တီႈၼႂ်းၸႄႈတွၼ်ႈမိူင်းမဝ်ႇလႄႈ ၸႄႈဝဵင်းၶိုၵ်ႉတွၼ်းၼင်တိူင်၊ ၼႃႈလိၼ်သိုၵ်းမၢႆ 4 ၼႃႈတီႈပုၼ်ႈၽွၼ်း ၼႂ်းၸႄႈဝဵင်းၶိုၵ်ႉတွၼ်းၼင်တိူင်၊ ၼႃႈလိၼ်သိုၵ်းမၢႆ 5 ဢဝ်ပုၼ်ႈၽွၼ်းၼႃႈတီႈ ၼႂ်းၸႄႈဝဵင်းၶိုၵ်ႉတွၼ်းပၢင်သၢင်း။ ၼႂ်းၸူဝ်ႈၶၢဝ်းယၢမ်းၼႆႉ ယင်းမီးဝႆႉႁူဝ်ၼႃႈၸုမ်းၽၢႆႇႁႄႉၵင်ႈတၢင်းပဵၼ် တီႈၼႂ်းၼႃႈတီႈၽႂ်မၼ်းသေ ၸိူဝ်းပဵၼ်ဝႆႉၼႂ်းၼႃႈတီႈသိုၵ်းၵေႃႈ မီးၵေႃႉသိုၵ်းႁၢၼ်ၶဝ် ဢဝ်ပုၼ်ႈၽွၼ်းသေ ၼွၵ်ႈလိူဝ်ၼၼ်ႉ ၼႃႈတီႈၽႂ်မၼ်း တေလႆႈႁဵတ်းၵႂႃႇ ႁၢဝ်ႈၶႅမ်ႉလႅပ်ႈတႅတ်ႈတေႃး တေဢမ်ႇလႆႈႁဵတ်းလွင်ႈတႅၵ်ႇယၢႆႈလႄႈ ၸႅၵ်ႇၽႄၵၼ်။ ၶေႃႈမၢႆ 2 ၵပ်းၵၢႆႇလူၺ်ႈလုၵ်ႈႁဵၼ်းတင်းလၢႆ ဢၼ်ၵႂႃႇၶိုၼ်ႈႁူင်းႁဵၼ်းတၢင်ႇတီႈသေ တေဝၢႆႇပွၵ်ႈမိူဝ်းႁိူၼ်းၽႂ်မၼ်းၼၼ်ႉ ၸိူဝ်းပဵၼ်လုၵ်ႈႁဵၼ်းတင်းလၢႆ ဢၼ်ယူႇဝႆႉတီႈၼႂ်းႁူင်းႁဵၼ်း ၼႃႈလိၼ်သိုၵ်းၽႂ်မၼ်းၼၼ်ႉ ႁႂ်ႈတီႈၼႂ်းႁူင်းႁဵၼ်းၼၼ်ႉ ဢဝ်ၸိုဝ်ႈသဵင်သၢႆမၢႆလုၵ်ႈဢွၼ်ႇယဝ်ႉသေ ၵႂႃႇၵူတ်ႇထတ်းတၢင်းပဵၼ်ယဝ်ႉ ဢဝ်ၵဵပ်းတူဝ်ဝႆႉၶၢဝ်းတၢင်း 14 ဝၼ်းယဝ်ႉ သင်ဝႃႈၵူတ်ႇထတ်းဢွၵ်ႇမႃး ဢမ်ႇမီးတၢင်းပဵၼ်ယဝ်ႉၼႆ ႁႂ်ႈၸဝ်ႈၼႃႈတီႈၽႂ်မၼ်း ဢဝ်လူတ်ႉမႃးႁပ်ႉမိူဝ်း တေလႆႈမိူဝ်းၵဵပ်းတူဝ်ဝႆႉၶၢဝ်းတၢင်း 14 ဝၼ်းထႅင်ႈ။ ၼႂ်းၶၢဝ်းတၢင်းၸိူဝ်းၼၼ်ႉ တေဢမ်ႇလႆႈၵႅပ်ႈႁႅင်းသေ တူၺ်းထိုင်ပၼ်။ ၶေႃႈမၢႆ 3 ၵပ်းၵၢႆႇလူၺ်ႈၵူၼ်းဢၼ်ၵႂႃႇႁဵတ်းၵၢၼ်တၢင်ႇတီႈသေ တေဝၢႆႇပွၵ်ႈမိူဝ်းၶိုၼ်းႁိူၼ်းၸိူဝ်းၼၼ်ႉ ႁႂ်ႈလႆႈႁဵတ်းၸွမ်းၼင်ႇၸဝ်ႈၼႃႈတီႈၽႂ်မၼ်း ထိင်းႁၢမ်ႈတူၺ်းထိုင်ဝႆႉၼၼ်ႉ ႁႂ်ႈၸုမ်းၽၢႆႇႁႄႉၵင်ႈတၢင်းပဵၼ် တီႈၼႂ်းၼႃႈတီႈၽႂ်မၼ်း လၢတ်ႈပၼ်ၽူႈယႂ်ႇၵူၼ်းလူင် တီႈၼႂ်းဢိူင်ႇၸႃႇတိ လွင်ႈသၢႆမၢႆငဝ်းလၢႆးယဝ်ႉၼၼ်ႉ ၵူၼ်းဢၼ်ၵႂႃႇႁဵတ်းၵၢၼ်သေ ၶႂ်ႈပွၵ်ႈမိူဝ်းႁိူၼ်းၶိုၼ်းၼၼ်ႉ ႁႂ်ႈၵႂႃႇၵူတ်ႇထတ်းတၢင်းပဵၼ်ယဝ်ႉသေ တေလႆႈၵဵပ်းတူဝ်ဝႆႉၶၢဝ်းတၢင်း 14 ဝၼ်း။ လွင်ႈၵႃႈၸႂ်ႉၸၢႆႇၸိူဝ်းၼၼ်ႉ တူဝ်ၸဝ်ႈၵဝ်ႇတေလႆႈဢွၵ်ႇတင်းသဵင်ႈ။ သင်ဝႃႈဢမ်ႇမီးလွင်ႈပၼ်ႁႃသင်သေယဝ်ႉ ပေႃးၼႆၸိုင် ယွၼ်းထိုင်တီႈၽူႈယႂ်ႇၵူၼ်းလူင် တီႈႁဝ်းၶႃႈၼၼ်ႉသေ မႃးႁပ်ႉဢဝ်တူဝ်ႁဝ်းၶႃႈမိူဝ်း ၼင်ႇႁိုဝ်ပေႃးတေဢမ်ႇၸပ်းၽႄၵၼ်ၵႂႃႇတိၵ်းတိၵ်းၼၼ်ႉ။ သင်ဝႃႈၵူၼ်းၽၢၵ်ႇတၢင်းၼွၵ်ႈ တီႈၼႂ်းတွၼ်ႈလိၼ်မိူင်းမၢၼ်ႈ ဢၼ်မႃးႁႃႁဵတ်းၵိၼ်ၸၢင်ႈၵၢၼ်ၸိူဝ်းၼၼ်ႉ ၶႂ်ႈပွၵ်ႈမိူဝ်းၼႆၵေႃႈ ပၼ်ဢွၵ်ႇၶၢဝ်းတၢင်းမိူဝ်းလႆႈယူႇ။ ၶေႃႈမၢႆ 4 ၵပ်းၵၢႆႇလူၺ်ႈဢွင်ႈတီႈၵူတ်ႇထတ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19။ ဢွင်ႈတီႈၵူတ်ႇထတ်းၸိူဝ်ႉမႅင်းတၢင်းပဵၼ်ၼႆႉ ၸႅၵ်ႇၽႄဝႆႉၵူႈၸႄႈဝဵင်း ၵူႈတွၼ်ႈလိၼ် တီႈၼႂ်းမိူင်းဝႃႉပွတ်းႁွင်ႇ ဢွင်ႈတီႈပၢင်ၵူတ်ႇထတ်းတၢင်းပဵၼ် တီႈၼႂ်းၸႄႈဝဵင်းပၢင်သၢင်း တီႈၼႂ်းၸႄႈဝဵင်းမိူင်းပွၵ်ႉ ၸႄႈဝဵင်းမိူင်းၽႅၼ် ၸႄႈဝဵင်းႁူဝ်တဝ်း ၼႂ်းဝဵင်းၵဝ်ႈ၊ ၼႂ်းၸႄႈဝဵင်းၼွင်ၶဵတ်ႇ၊ ၸႄႈဝဵင်းမၢင်းသႅင်၊ ၼႂ်းၵၢတ်ႇလွႆၽွႆႈ၊ တီႈတၢင်းၵႃႇပၢင်ပွႆးၼမ်ႉဢုၼ်ႇ၊ ၼႂ်းဝဵင်းမႂ်ႇ၊ ၼႂ်းၼင်ႇတိူင် တင်းၼႂ်းတွၼ်ႈလိၼ်မိူင်းဝႃႉပွတ်းႁွင်ႇ ၸတ်းဢွင်ႈတီႈပၢင်ၵူတ်ႇထတ်းၸိူဝ်ႉမႅင်းတၢင်းပဵၼ်ၶေႃးဝိတ်ႉ 19 မီးဢဝ်ၸွမ်း ၸုမ်းၵေႃႇမတီႇၼႂ်းတွၼ်ႈလိၼ်သိုၵ်း 171 ၶဝ် မၵ်းမၼ်ႈယဝ်ႉ တေတင်ႈၶိုၼ်ႈမႃး တီႈၼႂ်းၸုမ်းၽၢႆႇႁႄႉၵင်ႈတၢင်းပဵၼ် တီႈၼႂ်းငဝ်ႈငုၼ်း ဝႃႈၼႆ။ ၶေႃႈမၢႆ 5 ၵပ်းၵၢႆႇလူၺ်ႈ လူတ်ႉၵႃး တီႈၼႂ်းလုမ်းၼႂ်းၸႆး ဢွၵ်ႇတီႈၵၢၼ်ၸိူဝ်းၼႆႉ တေလႆႈပိၵ်ႉဝႆႉလွင်ႈၵႂႃႇမႃးၸူဝ်ႈၶၢဝ်း ၼႂ်းၸူဝ်ႈၶၢဝ်းယၢမ်းတၢင်းပဵၼ်ၼႆႉ ၼႂ်းပိုၼ်ႉတီႈႁႄႉႁၢမ်ႈ လွင်ႈၵၢၼ်ဢွၵ်ႇလူတ်ႉၵႃးၼႆႉ ႁႂ်ႈယင်ႉဝႆႉပၼ်ၸူဝ်ႈၶၢဝ်း။ သင်ဝႃႈ မီးၼႃႈၵၢၼ်ဢၼ်လမ်ႇလွင်ႈ လူဝ်ႇႁဵတ်းၸွမ်းပုၼ်ႈၽွၼ်း ပေႃးၼႆၸိုင် ႁႂ်ႈဢဝ်ၶႅပ်းဝႂ်တီႈၼႂ်းႁူင်းပလိၵ်ႈသေ ႁဵတ်းပဵၼ်ၶေႃႈမၼ်ႈၵႅၼ်ႇ ဢိၵ်ႇပႃးၶႅပ်းဝႂ်တီႈၼႂ်းလုမ်းႁွင်ႈၵၢၼ်ငဝ်ႈငုၼ်း။ တူဝ်ၸဝ်ႈၵဝ်ႇၵေႃႈ တေလႆႈမီးၶႅပ်းဝႂ်ၼႃႈၵၢၼ်ႁင်းၽႂ်မၼ်း။ ၵူၼ်းၼႂ်းမုၵ်ႉၸုမ်းလႂ်ၵေႃႈ တေလႆႈမီးၶႅပ်းဝႂ်တီႈၼႂ်းၸုမ်း ႁႂ်ႈလႆႈတႅမ်ႈပႃး သၢႆမၢႆၵူၼ်းၸဝ်ႈလူတ်ႉၵႃးလႄႈ ၸဵမ်လွင်ႈယိူင်းမၢႆၶၢဝ်းတၢင်း။ သင်ဝႃႈ ၵႂႃႇႁွတ်ႈမႃးယဝ်ႉၸိုင် ႁႂ်ႈဢဝ်လိၵ်ႈမၢတ်ႈၼႆႉသေ မႃးၵဵပ်းဝႆႉတီႈၸဝ်ႈၼႃႈတီႈပုၼ်ႈၽွၼ်းၶဝ်။ ၵပ်းၵၢႆႇလူၺ်ႈ ယူႇတီႈၼႂ်းၶၢဝ်းတၢင်းႁႄႉၵင်ႈတၢင်းပဵၼ်ၶေႃးဝိတ်ႉ 19 ၼႆႉ ၽူႈၶဝ်ႈပႃးၼႂ်းၸုမ်းၽၢႆႇႁႄႉၵင်ႈတၢင်းပဵၼ် ၵူႈၸုမ်းၸုမ်း ယင်းတေလႆႈငိုၼ်းၵမ်ႉထႅမ် တႃႇၸွႆႈၽူႈႁဵတ်းၵၢၼ်ၶဝ်တင်းသဵင်ႈ။ ယူႇတီႈၽူႈမီးပုၼ်ႈၽွၼ်း ၼႂ်းၼႃႈလိၼ်သိုၵ်းၵူႈတီႈ တီႈၸုမ်းၽၢႆႇပွင်ၵၢၼ်ႁႄႉၵင်ႈတၢင်းပဵၼ်ၶဝ် ႁႂ်ႈတႅမ်ႈသၢႆမၢႆမႃး ၽူႈၶဝ်ႈပႃးၼႂ်းၸုမ်းၵၢၼ်ႁႄႉၵင်ႈတၢင်းပဵၼ်ၶေႃးဝိတ်ႉ 19 ၼႆႉသေ တၢင်ႇလၢတ်ႈထိုင် ၸုမ်းၽူႈမီးပုၼ်ႈၽွၼ်း ႁူဝ်ၼႃႈၸုမ်းၶဝ် ၼႂ်းႁွင်ႈၵၢၼ် ၼႂ်းမုၵ်ႉၸုမ်းၼိုင်ႈတီႈၼႆႉ ၼိုင်ႈဝၼ်းလႂ် ၼိုင်ႈၵေႃႉၼႆႉ တေလႆႈႁပ်ႉငိုၼ်းၵမ်ႉထႅမ် 30 ယႂၼ်။ 7 ၵပ်းၵၢႆႇလူၺ်ႈလွင်ႈၸႂ်ႉၸၢႆႇငိုၼ်း တႃႇၵူတ်ႇထတ်းတၢင်းပဵၼ်ၶေႃးဝိတ်ႉ 19 ၼႆႉ ၵႃႈၶၼ်ငိုၼ်းဢၼ်လႆႈၵဵပ်းဢၼ်ပုင်ႇမၢၼ်ႇၼၼ်ႉ ယူႇတီႈဢွင်ႈတီႈပၢင်ၵူတ်ႇထတ်းတၢင်းပဵၼ် ၼႂ်းဝၢင်းၵူၼ်းမိူင်း မိူင်းဝႃႉ တီႈၼႂ်းဝဵင်းပၢင်သၢင်းၼႆႉ ၸႅတ်ႈထတ်းပၼ်ၵူၼ်း ၸႃႇတိတီႈၼႂ်းမိူင်းၶႄႇ ဢၼ်တေဝၢႆႇပွၵ်ႈမိူဝ်း တီႈၼႂ်းဝၢၼ်ႈၼႂ်းမိူင်းၼၼ်ႉ ၼိုင်ႈၵေႃႉလႂ် 300 ယႂၼ်ငိုၼ်းၶႄႇ။ ၼွၵ်ႈလိူဝ်ၼႆႉ ယင်းတေလႆႈၵဵပ်းပႃး ငိုၼ်းလွင်ႈမူတ်းသႂ် ၼိုင်ႈၵေႃႉလႂ် 20 ယႅၼ်ႇ။ ဢွင်ႈတီႈပၢင်ၵူတ်ႇထတ်းတၢင်းပဵၼ် ၵူႈတီႈတီႈ တီႈၼႂ်းတွၼ်ႈလိၼ်မိူင်းဝႃႉတင်းသဵင်ႈၼႆႉ လွင်ႈၵဵပ်းငိုၼ်းပဵၼ်ဢၼ်ပုင်ႇမၢၼ်ႇၵူႈတီႈ။ သင်ဝႃႈ ပဵၼ်ၵူၼ်း ၽူႈမီးပုၼ်ႈၽွၼ်းတီႈၼႂ်းမိူင်းဝႃႉလႄႈ ပေႃႈမႄႈၵူၼ်းမိူင်း ၸႃႇတိတီႈၼႂ်းမိူင်းဝႃႉတင်းသဵင်ႈ ၼိုင်ႈၵေႃႉလႂ် ၵႃႈၵူတ်ႇထတ်း 250 ယႂၼ်ငိုၼ်းၶႄႇ။ ၵူၼ်းၸႃႇတိၼႂ်းမိူင်းၶႄႇ ဢၼ်တေမႃးၵူတ်ႇထတ်းတၢင်းပဵၼ်သေ ဢမ်ႇပွၵ်ႈမိူဝ်းၶိုၼ်းတီႈၼႂ်းမိူင်းၼၼ်ႉ ၵႃႈၶၼ်ၵူတ်ႇထတ်းတၢင်းပဵၼ် ၼိုင်ႈၵေႃႉလႂ် 250 ယႂၼ်ငိုၼ်းၶႄႇ။ ထႃႇၼၵူႈႁွင်ႈၵၢၼ်ငဝ်ႈငုၼ်း ၵူႈၸုမ်းၸုမ်း ႁဝ်းၵပ်းသိုပ်ႇတိတ်းတေႃႇၸုမ်းၽၢႆႇပၢႆးယူႇလီသေ ႁဝ်းလႆႈၵူတ်ႇထတ်းတၢင်းပဵၼ်တီႈၼႂ်းလုမ်းၽႂ်မၼ်း ၵႃႈၵူတ်ႇထတ်းတၢင်းပဵၼ် ၼိုင်ႈၵေႃႉလႂ် 250 ယႂၼ်ငိုၼ်းၶႄႇ။ ၵႃႈၸႂ်ႉၸၢႆႇၼႆႉ ဢမ်ႇၼၼ် တီႈၼႂ်းႁွင်ႈၵၢၼ်လုမ်း ၸႂ်ႉၸၢႆႇပၼ်လႄႈ ဢမ်ႇၼၼ်ၵေႃႈ တူဝ်ၸဝ်ႈၵဝ်ႇဢွၵ်ႇၵေႃႈလႆႈ ဝႃႈၼင်ႇၼႆ။ 8 ၵပ်းၵၢႆႇလူၺ်ႈ ၵၢၼ်ႁပ်ႉၶူဝ်းလူႇတၢၼ်း ဢၼ်ၽူႈမီးၼမ်ႉၸႂ်လီၶဝ်လူႇတၢၼ်းမႃးလႄႈ ငိုၼ်းတင်းသဵင်ႈလႄႈ ၵၢၼ်ထိင်းသိမ်းၶူဝ်းၶွင်တင်းသဵင်ႈၼၼ်ႉ ယူႇတီႈၵူႈၸုမ်းၸုမ်း ၽူႈမီးပုၼ်ႈၽွၼ်း ၸုမ်းပွင်ၵၢၼ်ၽၢႆႇႁႄႉၵင်ႈတၢင်းပဵၼ် တီႈၼႂ်းၼႃႈတီႈၽႂ်မၼ်း ႁဝ်းၵဵပ်းဝႆႉၶူဝ်းၶွင် တႅတ်ႈတႅတ်ႈတေႃးတေႃးလႄႈ ႁဝ်းဢဝ်ၶူဝ်းၶွင်ၼႆႉ ၸႅၵ်ႇၽႄထိုင်ၵူႈတီႈၵူႈလႅၼ်။ ငိုၼ်းၵၢၼ်ၸႂ်ႉၸၢႆႇၵူႈလွင်ႈၵေႃႈ ႁဝ်းတႅမ်ႈသၢႆမၢႆၵူႈဢၼ်ၵူႈမဵဝ်းသေ တၢင်ႇလၢတ်ႈထိုင်ၸုမ်းငဝ်ႈငုၼ်းၶဝ် ဝႃႈၼင်ႇၼႆ။ 9 ထႃႇၼႁူင်းပလိၵ်ႈၶဝ် လူဝ်ႇလႆႈထႅမ်ႁႅင်း ၵၢၼ်ပႂ်ႉသဵၼ်ႈတႃႈသၢႆတၢင်း ၸွမ်းၼႂ်းဢိူင်ႇၼႂ်းဝဵင်း ၵူႈတီႈၵူႈလႅၼ်။ ႁဝ်းလႆႈပႂ်ႉတီႈၼႂ်းဝဵင်းပၢင်သၢင်း၊ မိူင်းပွၵ်ႉ၊ မိူင်းၽႅၼ်၊ ႁူဝ်တဝ်း၊ မိူင်းၼိုင်ႈ၊ ၼွင်ၶဵတ်ႇ၊ မၢင်းသႅင်၊ ပၢင်ပွႆး၊ မိူင်းမဝ်ႇ၊ ၸႄႈဝဵင်းၶိုၵ်ႉတွၼ်းၼင်ႇတိူင် ၵူႈတီႈၵူႈလႅၼ် ႁဝ်းလႆႈႁဵတ်းၸွမ်းၼင်ႇပၵ်းပိူင် ႁၢဝ်ႈႁၢဝ်ႈႁႅင်းႁႅင်း တေဢမ်ႇလႆႈပၼ် ၵူၼ်းၸူႉတုမ်ၵၼ်။ သင်ဝႃႈမီးၵူၼ်းဢွၵ်ႇတၢင်းၼွၵ်ႈလႄႈ ဢမ်ႇသဝ်ႇၽႃႈတူမ်းသူပ်းၼႆ ၼိုင်ႈၵေႃႉလႂ် ႁဝ်းလႆႈသဝ်ႇပၼ် 500 ယႂၼ်။ ႁဝ်းလႆႈၵူတ်ႇထတ်းတၢင်းပဵၼ်လႄႈ ဢဝ်ၵဵပ်းတူဝ်ဝႆႉသေ လွင်ႈၸႂ်ႉၸၢႆႇတင်းသဵင်ႈ တူဝ်ၸဝ်ႈၵဝ်ႇလႆႈဢွၵ်ႇ ဝႃႈၼင်ႇၼႆ။ ၽူႈယႂ်ႇၵူၼ်းလူင် ၸုမ်းပွင်ၵၢၼ်ၽၢႆႇႁႄႉၵင်ႈတၢင်းပဵၼ်ငဝ်ႈငုၼ်း ပီ 2021 ၶု လိူၼ်ထူၼ်ႈ 1 ဝၼ်းထီႉ 1။ ယၢမ်းလဵဝ် တေသိုပ်ႇပိုၼ်ၽၢဝ်ႇ လွင်ႈၶၢဝ်ႇငၢဝ်းတၢင်းပဵၼ်ၶေႃႇဝိတ်ႉ 19 ၸုမ်းပၢႆးယူႇလီမိူင်းဝႃႉ ပိုၼ်ၽၢဝ်ႇဢွၵ်ႇၼႂ်းဝၼ်းထီႉ 2 လိူၼ်ထူၼ်ႈ 1 ပီ 2021 ၶု ၼႃႈလိၵ်ႈ 009 ၼၼ်ႉ တေလႆႈႁၼ်မီးမၼ်းၼင်ႇပတဝ်ႇၼႆႉၶႃႈဢေႃႈ။ ၶၢဝ်ႇငၢဝ်းတၢင်းပဵၼ်ၶေႃႇဝိတ်ႉ 19 ၼႃႈလိၵ်ႈ 009။ ၶေႃႈပွင်ႇလႅင်း ငဝ်းလၢႆးတၢင်းပဵၼ်ၸိူဝ်ႉမႅင်းၶေႃႇဝိတ်ႉ 19 ၼႂ်းမိူင်းဝႃႉ တွၼ်ႈလိၼ်ၶိုၵ်ႉတွၼ်းမၢႆ 2 မိူင်းႁူမ်ႈတုမ်မိူင်းမၢၼ်ႈ။ လိူၼ်ထူၼ်ႈ 1 ဝၼ်းထီႉ 1 ပီ 2021 ၶု ယၢမ်းၵၢင်ၼႂ် 11 မူင်း တေႃႇၼႂ်းဝၼ်းထီႉ 2 ယၢမ်းၵၢင်ၼႂ် 11 မူင်း ၼႂ်းမိူင်းဝႃႉ မီးၵူၼ်း 877 ၵေႃႉ ၶဝ်ႈၵူတ်ႇထတ်းတၢင်းပဵၼ်။ ၼႂ်းၼႆႉ တေပႃးၵူၼ်းၸႃႇတိမိူင်းၶႄႇ ဢၼ်ပွၵ်ႈမိူဝ်းၵဵပ်းတူဝ်ဝႆႉၼႂ်းမိူင်းၶႄႇ 281 ၵေႃႉ။ ႁူမ်ႈပွင်ၵၼ်တင်းသဵင်ႈ ၵူၼ်းဢၼ်လႆႈၵူတ်ႇထတ်းတၢင်းပဵၼ်မီး 46,109 ၵေႃႉ။ ၼႂ်းၼႆႉ တေပႃးၼႂ်းဝဵင်းပၢင်သၢင်း 15,464 ၵေႃႉ။ ၸႄႈတွၼ်ႈမိူင်းပွၵ်ႉတင်းသဵင်ႈ ၵူၼ်းဢၼ်လႆႈၵူတ်ႇထတ်းတၢင်းပဵၼ်မီး 30,645 ၵေႃႉ။ ၼႂ်းၼႆႉ တေပႃးၵူၼ်းတီႈၼႂ်းဝဵင်းမိူင်းပွၵ်ႉ 2,071 ၵေႃႉ၊ ႁူဝ်တဝ်း 21,123 ၵေႃႉ၊ မိူင်းၽႅၼ်မီး 7,451 ၵေႃႉ။ ၵူၼ်းတိတ်းၸပ်းတၢင်းပဵၼ် ဢၼ်မႂ်ႇမီးထႅင်ႈ 10 ၵေႃႉ။ ၼႂ်းၼႆႉ တေပႃးဝဵင်းပၢင်သၢင်းသၢမ်ၵေႃႉ၊ ၸႄႈဝဵင်းႁူဝ်တဝ်းၸဵတ်းၵေႃႉ။ ၵူၼ်းတိတ်းၸပ်းတၢင်းပဵၼ်မိူင်းဝႃႉပတ်းပိုၼ်ႉ ႁူမ်ႈပွင်ၵၼ်တင်းသဵင်ႈမီး 71 ၵေႃႉ။ ၵူၼ်းဢၼ်လႆႈလူႉတၢႆၵွပ်ႈတၢင်းပဵၼ်ၶေႃႇဝိတ်ႉ 19 ဢမ်ႇပႆႇမီးသေၵေႃႉ။ ၵူၼ်းတိတ်းၸပ်းတၢင်းပဵၼ်တီႈၼႂ်းဝဵင်းပၢင်သၢင်း ႁူမ်ႈပွင်ၵၼ်တင်းသဵင်ႈမီး 35 ၵေႃႉ။ ၸႄႈတွၼ်ႈမိူင်းပွၵ်ႉ ႁူမ်ႈပွင်ၵၼ်တင်းသဵင်ႈမီး 36 ၵေႃႉ။ မီးၽူႈလူင်ႉလႅၼ်ႇၶူးမေႃယႃၸိုင်ႈမိူင်းၶႄႇ ဝဵင်းမိူင်းလႅမ်းလႄႈ ၸုမ်းၶူးမေႃယႃၽၢႆႇမိူင်းဝႃႉ ႁွင်ႈၵၢၼ်ပၢႆးယူႇလီ ၽၢႆႇႁႄႉၵင်ႈတၢင်းပဵၼ်ၶဝ် ႁူမ်ႈပွင်ၵၼ်သေ ၸွႆႈယူတ်းယႃပၼ်ၵူၼ်းၼၢဝ်ၶဝ်တင်းသဵင်ႈၼႆဢေႃႈ။ ၼႂ်းလိူၼ်ထူၼ်ႈ 1 ဝၼ်းထီႉ 1 ပီ 2021 ၶုၼႆႉ လႆႈဢဝ်ၵူၼ်းတိတ်းၸပ်းတၢင်းပဵၼ် ၼၢဝ်ၶဝ် 10 ၵေႃႉၼႆႉ လႆႈၵူတ်ႇထတ်းတၢင်းပဵၼ်ယေႃးၵႃႇသွင်ပွၵ်ႈလႄႈ ၶေႃႈတွပ်ႇလိုၼ်းသုတ်းမႃး ၼၢဝ်ၶဝ် 10 ၵေႃႉၼႆႉ မီးၵူၼ်းႁႃႈၵေႃႉ လႆႈလီၶိုၼ်းယဝ်ႉ။ ၼွၵ်ႈလိူဝ်ၼႆႉ ၵူၼ်းဢၼ်တိတ်းၸပ်းတၢင်းပဵၼ်ၶဝ် တိုၵ်ႉသိုပ်ႇယူတ်းယႃတူဝ်ၵႂႃႇယူႇၼႆၶႃႈဢေႃႈ။ လွၵ်းသၢႆမၢႆလၢႆးၵၢၼ် ၶၢဝ်းယၢမ်း ပီ 2021 ၶု လိူၼ်ထူၼ်ႈ 1 ဝၼ်းထီႉ 1 ယၢမ်း 11 မူင်း တေႃႇ ပီ 2021 ၶု လိူၼ်ထူၼ်ႈ 1 ဝၼ်းထီႉ 2 ယၢမ်း 11 မူင်း။ ငဝ်းလၢႆးလွင်ႈတူင်ႉၼိုင်ၵၢၼ်ၶဝ်ႈဢွၵ်ႇၵူၼ်းတိတ်းၸပ်းတၢင်းပဵၼ်။ ၼိုင်ႈ၊ ၵၢၼ်တူင်ႉၼိုင်ၵူၼ်းတိတ်းၸပ်းတၢင်းပဵၼ် တီႈၼႂ်းၸႄႈဝဵင်းႁူဝ်တဝ်း။ ၵေႃႉမၢႆၼိုင်ႈ ဢၢႆႈၶျိင်း ၵူၼ်းၸႃႇတိတီႈၼႂ်းမိူင်းဝႃႉ ၽူႈၸၢႆးၸၢဝ်းၶိူဝ်းတႆး ဢႃႇယု 17 ၶူပ်ႇ။ သွင်၊ သျၢဝ်ႇမိင် ၵူၼ်းၸႃႇတိမိူင်းယၢင်း မိူင်းႁူမ်ႈတုမ်မိူင်းမၢၼ်ႈ ၽူႈၸၢႆးၸၢဝ်းၶိူဝ်းဝႃႉ ဢႃႇယု 20 ၶူပ်ႇ။ ၶဝ်သွင်ၵေႃႉၼႆႉ ပဵၼ်ၵူၼ်းႁဵတ်းၵၢၼ်တီႈၼႂ်းႁူင်းၵၢၼ်ယိၼ်းလူင် ၼႂ်းၸႄႈဝဵင်းႁူဝ်တဝ်း။ ၶေႃႈမၢႆၼိုင်ႈ လွင်ႈတူင်ႉၼိုင်ၶဝ်သွင်ၵေႃႉၼႆႉ ၼႂ်းပီ 2020 ၼၼ်ႉ ႁဵတ်းၵၢၼ်တီႈၼႂ်းႁူင်းၵၢၼ်ယိၼ်းလူင်။ ၶၢဝ်းတၢင်းၼႆႉ လႆႈယူႇတီႈၼႂ်းႁူင်းၵၢၼ်ၵူၺ်း ဢမ်ႇလႆႈဢွၵ်ႇၵႂႃႇတီႈလႂ်ယဝ်ႉ။ ၼႂ်းဝၼ်းထီႉ 2 လိူၼ်ထူၼ်ႈ 1 ပီ 2021 ၶုၼႆႉ လႆႈၵူတ်ႇထတ်းႁၼ်ၺႃးတၢင်းပဵၼ်ၶေႃႇဝိတ်ႉ 19 တေႃႈလဵဝ် လႆႈၵဵပ်းတူဝ်ဝႆႉသေ ယူတ်းယႃတူဝ်ဝႆႉယူႇ။ သွင်၊ ၵူၼ်းဢၼ်လႆႈယူႇၸမ်တူဝ် ပဵၼ်ၵူၼ်းႁဵတ်းၵၢၼ်တီႈလဵဝ်ၵၼ်ၵူၺ်းဝႃႈၼႆ။ သၢမ်၊ ၸဝ်ႈသိူဝ်ႁူၺ်ႈ ၵူၼ်းၸႃႇတိမိူင်းၶႄႇ ပဵၼ်ၽူႈယိင်း ၸၢဝ်းၶိူဝ်းၶႄႇ ဢႃႇယု 20 ၶူပ်ႇ။ သီႇ၊ လဵဝ်ၶျၢင်ပၢႆ ၵူၼ်းၸႃႇတိမိူင်းၶႄႇ ၽူႈၸၢႆးၸၢဝ်းၶိူဝ်းၶႄႇ ဢႃႇယု 35 ၶူပ်ႇ။ ႁႃႈ၊ ဢမ်ႇသျၢင်း ၵူၼ်းၸႃႇတိမိူင်းႁူမ်ႈတုမ်မိူင်းမၢၼ်ႈ ၽူႈယိင်းၸၢဝ်းၶိူဝ်းဝႃႉ ဢႃႇယု 36 ၶူပ်ႇ။ ႁူၵ်း၊ လီဢၢႆၸၢႆး ၵူၼ်းၸႃႇတိမိူင်းႁူမ်ႈတုမ်မိူင်းမၢၼ်ႈ ၽူႈၸၢႆးၸၢဝ်းၶိူဝ်းဝႃႉ ဢႃႇယု 18 ၶူပ်ႇ။ ၵူၼ်းသီႇၵေႃႉပႃႈၼိူဝ်ၼႆႉ ယူႇတီႈၶၢႆးၾႃးၶျီး ၸႄႈဝဵင်းႁူဝ်တဝ်း။ ၼႂ်းလိူၼ်ထူၼ်ႈ 1 ဝၼ်းထီႉ 2 လႆႈၵူတ်ႇထတ်းႁၼ်ၺႃးတၢင်းပဵၼ်ၶေႃႇဝိတ်ႉ 19 တေႃႈလဵဝ် လႆႈဢဝ်ၵဵပ်းတူဝ်ဝႆႉသေ ယူတ်းယႃတူဝ်ဝႆႉယူႇ။ ၸဵတ်း၊ လၢႆႉႁူၺ်ႈဝူၺ်ႇ ၵူၼ်းၸႃႇတိမိူင်းၶႄႇ ၽူႈၸၢႆးၸၢဝ်းၶိူဝ်းၶႄႇ ဢႃႇယု 21 ၶူပ်ႇ လွင်ႈတူင်ႉၼိုင်ၵၼ်ၵႂႃႇမႃး။ မၼ်းၼႆႉ ပဵၼ်ၵူၼ်းဢၼ်ၵဵပ်းတူဝ်ဝႆႉ တီႈၽၵ်းတူမိူင်းဝဵင်းႁူဝ်တဝ်း။ လိူၼ်ထူၼ်ႈ 1 ဝၼ်းထီႉ 2 လႆႈၵူတ်ႇထတ်း ႁၼ်ၺႃးတၢင်းပဵၼ်ၶေႃႇဝိတ်ႉ 19 တေႃႈလဵဝ်လႆႈဢဝ်ၵဵပ်းတူဝ်ဝႆႉသေ ၶဝ်ႈယူတ်းယႃတူဝ်ဝႆႉယူႇ။ သွင် ၵၢၼ်တူင်ႉၼိုင်ၵူၼ်းၸပ်းတၢင်းပဵၼ် တီႈၼႂ်းဝဵင်းပၢင်သၢင်း။ ၼိုင်ႈ ဢၢႆႈႁၢင် ၵူၼ်းၸႃႇတိမိူင်းဝႃႉ ၽူႈၸၢႆးၸၢဝ်းၶိူဝ်းဝႃႉ ဢႃႇယု 18 ၶူပ်ႇ။ ၼိုင်ႈ လွင်ႈတူင်ႉၼိုင်ၵႂႃႇမႃးမၼ်း ၼႂ်းလိူၼ်ထူၼ်ႈ 12 ဝၼ်းထီႉ 14 ပီ 2020 မိူဝ်ႈပူၼ်ႉမႃးၼၼ်ႉ လုၵ်ႉတီႈမိူင်းပွၵ်ႉသေ မႃးတီႈဝဵင်းပၢင်သၢင်း လိုဝ်ႈသဝ်းတီႈႁိူၼ်းဢူၺ်းၵေႃႉမၼ်း ဝူၺ်ႇဢၢႆႇၶျူင်။ လိူၼ်ထူၼ်ႈ 1 ဝၼ်းထီႉ 2 လႆႈၵူတ်ႇထတ်းႁၼ်ၺႃးတၢင်းပဵၼ်ၶေႃႇဝိတ်ႉ 19 တေႃႈလဵဝ်လႆႈဢဝ်ၵဵပ်းတူဝ်ဝႆႉသေ ၶဝ်ႈယူတ်းယႃတူဝ်ဝႆႉယူႇ။ သွင် ၵူၼ်းဢၼ်လႆႈယူႇၸမ်တူဝ် ပဵၼ်ၵူၼ်းႁိူၼ်းဝူၺ်ႇဢၢႆႇၶျူင် ယၢမ်းလဵဝ် လႆႈဢဝ်ၵဵပ်းတူဝ်ဝႆႉသေ ထတ်းသၢင်ငဝ်းလၢႆး။ သွင် ယၢင်ႇတိူဝ်ႇပိင်ႇ ၵူၼ်းၸႃႇတိတၢင်ႉယၢၼ်း မိူင်းႁူမ်ႈတုမ်မိူင်းမၢၼ်ႈ ၽူႈယိင်းၸၢဝ်းၶိူဝ်းၶႄႇ ဢႃႇယု 16 ၶူပ်ႇ။ လွင်ႈတူင်ႉၼိုင်ၵႂႃႇမႃးမၼ်း တႄႇၼႂ်းလိူၼ်ထူၼ်ႈ 7 ပီ 2020 မိူဝ်ႈပူၼ်ႉမႃးၼႆႉ လႆႈႁဵတ်းၵၢၼ်တီႈၼႂ်းႁူင်းႁႅမ်း သၢင်းဝူႉၸဵဝ်ႇတဵၼ်ႇ။ ၼႂ်းလိူၼ်ထူၼ်ႈ 1 ဝၼ်းထီႉ 2 လႆႈၵူတ်ႇႁၼ်ၺႃးတၢင်းပဵၼ်ၶေႃႇဝိတ်ႉ 19 တေႃႈလဵဝ်လႆႈၵဵပ်းတူဝ်ဝႆႉသေ ၶဝ်ႈယူတ်းယႃတူဝ်ဝႆႉယူႇ။ သွင် ၵူၼ်းဢၼ်လႆႈယူႇၸမ်တူဝ် ဢၼ်ႁဵတ်းၵၢၼ်တီႈၼႂ်းႁူင်းႁႅမ်းသီႇၵေႃႉ လႆႈဢဝ်ၵဵပ်းတူဝ်ဝႆႉသေ ထတ်းသၢင်ငဝ်းလၢႆးဝႆႉယူႇ။ သၢမ် ယႄႉလႆ ၵူၼ်းၸႃႇတိမိူင်းႁူမ်ႈတုမ်မိူင်းမၢၼ်ႈ ၽူႈယိင်းၸၢဝ်းၶိူဝ်းၶႄႇ ဢႃႇယု 23 ၶူပ်ႇ။ လွင်ႈတူင်ႉၼိုင်ၵႂႃႇမႃးမၼ်း ႁဵတ်းၵၢၼ်တီႈၼႂ်းႁူင်းႁႅမ်း သၢင်းဝူႉၸဵဝ်ႇတဵၼ်ႇ ၼွၼ်းႁွင်ႈလဵဝ်ၵၼ်တင်း ယၢင်ႇတိူဝ်ႇပိင်ႇ။ ၼႂ်းလိူၼ်ထူၼ်ႈ 1 ဝၼ်းထီႉ 2 လႆႈၵူတ်ႇထတ်းႁၼ်တၢင်းပဵၼ်ၶေႃႇဝိတ်ႉ 19 တေႃႈလဵဝ်လႆႈၵဵပ်းတူဝ်ဝႆႉသေ ၶဝ်ႈယူတ်းယႃတူဝ်ဝႆႉယူႇ။ သွင် ၵူၼ်းဢၼ်လႆႈယူႇၸမ်တူဝ် ဢူၺ်းၵေႃႉမၼ်း ယၢင်ႇတိူဝ်ႇပိင်ႇ ယၢမ်းလဵဝ်လႆႈဢဝ်ၵဵပ်းတူဝ်ဝႆႉသေ ထတ်းသၢင်ငဝ်းလၢႆးၵႂႃႇယူႇၼႆဢေႃႈ။ ၶေႃႈပွင်ႇလႅင်း ၸုမ်းၽၢႆႇႁႄႉၵင်ႈတၢင်းပဵၼ်ၶေႃႇဝိတ်ႉ 19 ႁွင်ႈၵၢၼ်ပၢႆးယူႇလီမိူင်းဝႃႉ ပီ 2021 ၶု လိူၼ်ထူၼ်ႈ 1 ဝၼ်းထီႉ 2။ သိုပ်ႇၼႆႉ တေမႃးတၢင်ႇလၢတ်ႈၼႄ ၸုမ်းႁွင်ႈပလိၵ်ႈ ၸႄႈဝဵင်းၶိုၵ်ႉတွၼ်းပၢင်သၢင်း တီႉၺွပ်းလႆႈ ၽူႈႁဵတ်းၽိတ်းၵူတ်းမၢႆ ၸဵတ်းၵေႃႉ ၼႂ်းၶၢဝ်းတၢင်းၶေႃႈပူင် ၸုမ်းၽၢႆႇပွင်ၵၢၼ်ႁႄႉၵင်ႈတၢင်းပဵၼ်ၶေႃႇဝိတ်ႉ 19 ၼၼ်ႉ လိူၼ်ထူၼ်ႈ 1 ဝၼ်းထီႉ 2 ပီ 2021 ၶု တေပၼ်တၢမ်ႇတၢင်းၽိတ်းၵူတ်းမၢႆၸွမ်းၼႆႉသေ တေပိုၼ်ၽၢဝ်ႇဢွၵ်ႇၼႂ်းလႅင်းၾူၼ်းဢိၼ်ႇထႃႇၼႅတ်ႉၼၼ်ႉ တေလႆႈႁၼ်မီးမၼ်းၼင်ႇပႃႈတဝ်ႈၼႆႉၶႃႈဢေႃႈ။ ၶေႃႈပိုၼ်ၽၢဝ်ႇပွင်ႇလႅင်း ပၼ်ထိုင် ဢိူင်ႇၼႃးလွတ်ႇ၊ ဢိူင်ႇၵွင်းႁုင်း၊ ဢိူင်ႇၼမ်ႉၽတ်ႉ၊ ဢိူင်ႇယွင်တိင်း၊ ဢိူင်ႇဝၢၼ်ႈမႂ်ႇ၊ ဢိူင်ႇတေႃးဢေႃ။ ၸူဝ်ႈၶၢဝ်းယၢမ်းၼႆႉ ယွၼ်ႉပိူဝ်ႈတၢင်းပဵၼ်ၶေႃႇဝိတ်ႉ 19 ပေႃးပဵၼ်ဝႆႉ ဢၼ်ၼႃႈလီၵူဝ် ယူႇတီႈၼႂ်းမိူင်းဝႃႉသေ ယူႇတီႈငဝ်ႈငုၼ်း လၢတ်ႈပၼ်မႃးလႄႈ ႁဝ်းတူၺ်းၼၵ်းၼိူဝ်ၼႃႈၵၢၼ်ႁႄႉၵင်ႈတၢင်းပဵၼ်ၼႆႉ ဝႆႉပဵၼ်ၼႃႈၵၢၼ်ဢၼ်လမ်ႇလွင်ႈ။ တွၼ်ႈတႃႇၸုမ်းပွင်ၵၢၼ်ၽၢႆႇႁႄႉၵင်ႈတၢင်းပဵၼ်ၶေႃႇဝိတ်ႉ 19 ၼႂ်းၸႄႈဝဵင်းၶိုၵ်ႉတွၼ်းပၢင်သၢင်း ပေႃးတေယိပ်းၵမ်ၼႃႈၵၢၼ်လႆႈလီၼၼ်ႉ ႁႂ်ႈတမ်းဝၢင်းပၼ်တၢမ်ႇတၢင်းၽိတ်း ၸုမ်းႁဵတ်းၽိတ်းၼိူဝ်ပၵ်းပိူင်ၵူတ်းမၢႆ ၸုမ်းပွင်ၵၢၼ်ၽၢႆႇႁႄႉၵင်ႈတၢင်းပဵၼ် ၸႃႉၵႂႃႇၵူႈလွင်ႈလွင်ႈၼၼ်ႉ တွၼ်ႈတႃႇပေႃႈမႄႈၵူၼ်းမိူင်းၵူႈၸၢဝ်းၶိူဝ်းၼႂ်းတွၼ်ႈလိၼ် ပေႃးတေယူႇသဝ်းလွတ်ႈၽေးၶဵၼ်။ ယူႇတီႈၽူႈၸတ်းၵၢၼ် ၽၢႆႇႁႄႉၵင်ႈတၢင်းပဵၼ်ၶေႃႇဝိတ်ႉ 19 ဝဵင်းပၢင်သၢင်း ပၼ်ပုၼ်ႈၽွၼ်းမႃးသေလႄႈ ႁဝ်းပၼ်တၢမ်ႇၼၵ်းၼႃ ၼႂ်းၶၢဝ်းတၢင်းၵၢၼ်ႁဵတ်းၽိတ်းၼိူဝ်ၵူတ်းမၢႆ ၽၢႆႇႁႄႉၵင်ႈတၢင်းပဵၼ်ၼႆႉ လႆႈတမ်းဝၢင်းၶေႃႈပူင်မိူၼ်ၼင်ႇပႃႈတဝ်ႈၼႆႉ။ ၼိုင်ႈ ၼႂ်းၸူဝ်ႈၶၢဝ်းတၢင်းပဵၼ်ၶေႃႇဝိတ်ႉ 19 ၼႆႉ ၽူႈလၢဝ်ၽဝ်သေဢမ်ႇဝႃႈ သင်ႁဵတ်းၼႃႈတိူဝ်ႈသေ လၵ်ႉၶမ်ႈၵဵတ်ႉၶမ်ႈလၢၼ်ႇ ၽူႈမီးပုၼ်ႈၽွၼ်းၸဝ်ႈၼႃႈတီႈၵူႈတီႈတီႈၼၼ်ႉ ၶတ်းၶႂၢင်ၼိူဝ် ၽူႈမီးပုၼ်ႈၽွၼ်းၶဝ် လွင်ႈၵၢၼ်ႁဵတ်းၽိတ်းၸွမ်းၼႆႉ ႁဵတ်းပူၼ်ႉပႅၼ်ၼိူဝ် ပၢႆးယူႇလီ တႃႇလွတ်ႈၽေးပေႃႈမႄႈၵူၼ်းမိူင်းလႄႈ တေလႆႈပၼ်တၢမ်ႇတၢင်းၽိတ်းၼၵ်းၼႃ။ သွင် ၸူဝ်ႈၶၢဝ်းတၢင်းပဵၼ်ၶေႃႇဝိတ်ႉ 19 ၼႆႉ သင်ဝႃႈမီးၵူၼ်းလၵ်ႉၶၢမ်ႈလႅၼ်လိၼ်မိူင်း လႆႈႁဵတ်းၵၢၼ်လၵ်ႉသူင်ႇၵူၼ်း ၶၢမ်ႈတဝ်ႈၶၢမ်ႈၼိူဝ် ၶၢမ်ႈဝၢၼ်ႈၶၢမ်ႈမိူင်း လၵ်ႉပွၵ်ႈမႃးတီႈၼႂ်းဢိူင်ႇၼႂ်းဝၢၼ်ႈ ၵူႈဢိူင်ႇၵူႈဝၢၼ်ႈ သင်ဝႃႈႁူပ်ႉႁၼ်ၺႃး ၵူၼ်းၽၢႆႇတၢင်းၼွၵ်ႈသေ ၶဝ်ႈမႃးတီႈၼႂ်းဢိူင်ႇၼႂ်းဝၢၼ်ႈ ဢမ်ႇတၢင်ႇလၢတ်ႈၼိူဝ် ဢသၢင်ႈပႃႇၼိူဝ်ၼႆၸိုင် ပွင်ႇဝႃႈႁဵတ်းၽိတ်းၸွမ်းၵူတ်းမၢႆၸုမ်းပွင်ၵၢၼ်ၽၢႆႇႁႄႉၵင်ႈတၢင်းပဵၼ် တေလႆႈႁပ်ႉတၢမ်ႇတၢင်းၽိတ်းၼၵ်းၼၵ်းၼႃၼႃ။ သၢမ် ယၢမ်းလဵဝ် ၸုမ်းပလိၵ်ႈၸႄႈဝဵင်းၶိုၵ်ႉတွၼ်းပၢင်သၢင်း တီႉၺွပ်းလႆႈ ၵူၼ်းဢၼ်တေႃႉသူင်ႇၵူၼ်းလႄႈ ၵူၼ်းလၵ်ႉၶဝ်ႈဝၢၼ်ႈၶဝ်ႈမိူင်း မီးၶဝ်ႁူၵ်းၵေႃႉ ၸဵမ်ၽူႈမီးပုၼ်ႈၽွၼ်းတီႈၼႂ်းဝၢၼ်ႈၼိုင်ႈတီႈ ဢၼ်လႆႈပေႃးၵၢၼ်ယဝ်ႉၼၼ်ႉ ၶဝ်ၸဵတ်းၵေႃႉတၢင်းၼိူဝ်ၼႆႉ တေလႆႈႁပ်ႉဢဝ်တၢမ်ႇတၢင်းၽိတ်း ပဵၼ်ဢၼ်ၼၵ်းၼႃ။ ယုမ်ႇယမ်ဝႃႈ ပေႃႈမႄႈၵူၼ်းမိူင်းတီႈၼႂ်းၸႄႈဝဵင်းၶိုၵ်ႉတွၼ်းပၢင်သၢင်းတင်းသဵင်ႈ ႁဝ်းလႆႈၾၢင်ႉသတိၵၼ်ၵူႈၵေႃႉ ၽူႈမီးပုၼ်ႈၽွၼ်းၵူႈဢိူင်ႇၵူႈဝၢၼ်ႈ လွင်ႈၼႃႈၵၢၼ်ၽၢႆႇသူၼ်းတုမ်ပိုၼ်ၽၢဝ်ႇၼႆႉ ႁဝ်းလႆႈႁဵတ်းထိုင်တီႈၵူႈလွင်ႈ။ ႁဝ်းလႆႈတူၺ်းၼၵ်းၼိူဝ်ၼႃႈၵၢၼ်ႁႄႉၵင်ႈတၢင်းပဵၼ်ၼႆႉ သင်ဝႃႈၶတ်းၶႂၢင် ၶေႃႈမၢႆမီႈ ၸုမ်းပလိၵ်ႈၽူႈမီးပုၼ်ႈၽွၼ်း ၽၢႆႇႁႄႉၵင်ႈတၢင်းပဵၼ်ၶေႃႇဝိတ်ႉ-19 တေလႆႈႁပ်ႉတၢမ်ႇတၢင်းၽိတ်း ဢၼ်ၼၵ်းၼႃၼၼ်ႉ ဝႃႈၼင်ႇၼႆ။ ႁူင်းပလိၵ်ႈၸႄႈဝဵင်းၶိုၵ်ႉတွၼ်းပၢင်သၢင်း ပီ 2021 ၶု လိူၼ်ထူၼ်ႈ 1 ဝၼ်းထီႉ 2။ လိူၼ်ထူၼ်ႈ 1 ဝၼ်းထီႉ 2 ယၢမ်းဝၢႆးဝၼ်း ၵေႃႉမီးၵႅမ်ႁူဝ်ပဝ်ႈလူင် ၸဵဝ်းမိင်ႇလႅင်ႇ ၵႅမ်ၽူႈၼမ်းၼၢဝ်းလူင် ပဝ်ႇယူဝ်ႇယီႇ လူင်းထတ်းသၢင်ၼႃႈၵၢၼ်ၸုမ်းၽၢႆႇႁႄႉၵင်ႈတၢင်းပဵၼ်ၶေႃႇဝိတ်ႉ-19 ၸႄႈဝဵင်းၶိုၵ်ႉတွၼ်းပၢင်သၢင်း လႆႈႁပ်ႉထွမ်ႇဢဝ်ငဝ်းလၢႆးၵၢၼ်ၽူႈမီးပုၼ်ႈၽွၼ်းၶဝ်သေ ၶိုၼ်းသိုပ်ႇလၢတ်ႈဝၢင်းၽႅၼ်ၼႃႈၵၢၼ်လွင်ႈယၢဝ်းၵႂႃႇတီႈၼႂ်းပၢင်ၼႆႉ တေလႆႈႁၼ်မီးမၼ်းၼင်ႇပႃႈတဝ်ႈၼႆႉၶႃႈဢေႃႈ။ ၵႅမ်ႁူဝ်ပဝ်ႈလူင် ၸဵဝ်းမိင်ႇလႅင်ႇ ၵႅမ်ၽူႈၼမ်းၼၢဝ်းလူင် ပဝ်ႇယူဝ်ႇယီႇ ထႃႇၼႁူင်းပလိၵ်ႈမိူင်းဝႃႉ ႁူဝ်ၼႃႈၸုမ်းၽၢႆႇႁႄႉၵင်ႈတၢင်းပဵၼ်ၶေႃႇဝိတ်ႉ-19 တီႈၼႂ်းၸႄႈဝဵင်းၶိုၵ်ႉတွၼ်းပၢင်သၢင်း ၸဝ်ႈဢၢႆႈတဝ်း ၵႅမ်ၽူႈပွင်ၵၢၼ်သိုၵ်း ၵႅမ်ႁူဝ်ၼႃႈၸုမ်းၽၢႆႇႁႄႉၵင်ႈတၢင်းပဵၼ်ၶေႃႇဝိတ်ႉ-19 ၸႄႈဝဵင်းပၢင်သၢင်း လီလဝ်ႈဢိူဝ်ႈ ဢိၵ်ႇပႃး ထႃႇၼၵူႈႁွင်ႈၵၢၼ် တီႈၼႂ်းပၢင်သၢင်းတင်းသဵင်ႈ လႆႈဢွၼ်ၵၼ်ၶဝ်ႈၼင်ႈတီႈၼႂ်းပၢင်ၵုမ်ၼႆႉ။ ၵႅမ်ၽူႈၼင်ႈလုမ်းႁွင်ႈၵၢၼ်ငဝ်ႈငုၼ်း ၽူႈမၢႆလူင်ၸုမ်းပွင်ၵၢၼ်ၽၢႆႇႁႄႉၵင်ႈတၢင်းပဵၼ်ၶေႃႇဝိတ်ႉ-19 ဝဵင်းပၢင်သၢင်း ၸဝ်ႈတႃႉၽူႇ ၵေႃႉၶပ်းၸႅၼ်ႇပၢင်ၵႅဝ်ႈ။ ၼႂ်းပၢင်ၵုမ်ၼႆႉ ၵႅမ်ၽူႈၼမ်းၼၢဝ်း ပဝ်ႇယူဝ်ႇယီႇ ဢဝ်ပုၼ်ႈၽွၼ်း လၢတ်ႈပၼ် လူင်ပွင်ၸိုင်ႈမိူင်းဝႃႉလႄႈ လူင်ပွင်ၸိုင်ႈၽၢႆႇတၢင်းမိူင်းၶႄႇ ဝဵင်းမိူင်းလႅမ် ဢုပ်ႇဢူဝ်းၵၼ် ၼႃႈၵၢၼ်ၽၢႆႇႁႄႉၵင်ႈတၢင်းပဵၼ်ၶေႃႇဝိတ်ႉ-19 သေ တၢင်ႇလၢတ်ႈၵႂႃႇတီႈၼႂ်းပၢင်ၼႆႉ။ သိုပ်ႇၼႆႉ ယူႇတီႈၼႂ်းပၢင်ၵုမ် ၽူႈယႂ်ႇၵူၼ်းလူင် ၸုမ်းပွင်ၵၢၼ်ၽၢႆႇႁႄႉၵင်ႈတၢင်းပဵၼ်ငဝ်ႈငုၼ်း တႅမ်ႈဢွၵ်ႇမႃး ၼႂ်းလိူၼ်ထူၼ်ႈ 1 ဝၼ်းထီႉ 1 ၵပ်းၵၢႆႇလူၺ်ႈ တေႁဵတ်းႁိုဝ်သေ ႁႄႉၵင်ႈတၢင်းပဵၼ်ၶေႃႇဝိတ်ႉ-19 လႄႈ တွၼ်ႈတႃႇပေႃးတေၵုမ်းထိင်းလႆႈၼၼ်ႉ သိုပ်ႇတၢင်ႇလၢတ်ႈၼႄၶေႃႈပွင်ႇလႅင်းထႅင်ႈဢိတ်းဢီႈၼၼ်ႉ လႆႈဢဝ်ၶေႃႈၽိုၼ်လိၵ်ႈၼႆႉသေ သိုပ်ႇၶဝ်ႈထတ်းသၢင်လႄႈ ပၼ်တၢင်းႁၼ်ထိုင်ၵႂႃႇတီႈၼႂ်းပၢင်ၼႆႉ။ ၵႅမ်ႁူဝ်ပဝ်ႈလူင် ၸဵဝ်းမိင်ႇလႅင်ႇ ယူႇတီႈၼႂ်းပၢင်သေ မွၵ်ႇလၢတ်ႈဝႃႈ ယူႇတီႈဝဵင်းပၢင်သၢင်းၼႆႉ လႆႈၸတ်းပဵၼ်ၸုမ်းပွင်ၵၢၼ်ၽၢႆႇႁႄႉၵင်ႈတၢင်းပဵၼ်ၶေႃႇဝိတ်ႉ-19 ၼႂ်းဝၼ်းထီႉ 23 လိူၼ်ထူၼ်ႈ 12 မိူဝ်ႈပူၼ်ႉမႃး လွင်ႈႁဵတ်းသၢင်ႈၼႃႈၵၢၼ်ၵူႈၽၢႆႇၽၢႆႇၵေႃႈ ပဵၼ်ဢၼ်တႅတ်ႈတေႃးလႄႈ ပၼ်ႁႅင်းၵႂႃႇၵူႈလွင်ႈလွင်ႈၼႆဢေႃႈ။ ၵႅမ်ႁူဝ်ပဝ်ႈလူင် ၸဵဝ်းမိင်ႇလႅင်ႇ ၶိုၼ်းယူႇတီႈၼႂ်းပၢင်သေ သိုပ်ႇလၢတ်ႈဝႃႈ ယၢမ်းလဵဝ် ၼႃႈၵၢၼ်ႁႄႉၵင်ႈတၢင်းပဵၼ်ၶေႃႇဝိတ်ႉ-19 ၸုမ်းၽူႈမီးပုၼ်ႈၽွၼ်း ၼႂ်းဝဵင်းပၢင်သၢင်း ၵူႈတီႈတီႈ ႁဵတ်းၸွမ်းၼင်ႇၶေႃႈပွင်ႇလႅင်းငဝ်ႈငုၼ်းသေလႄႈ လႆႈသဝ်ၸဝ်ႈသဝ်ၶေႃးၼိူဝ် ၼႃႈၵၢၼ်တႃႇတေပူၵ်းပွင် ႁႄႉၵင်ႈတၢင်းပဵၼ်ၶေႃႇဝိတ်ႉ-19 လႆႈၼၼ်ႉ လႆႈတူင်ႉၼိုင်ၸွမ်းၼင်ႇ ၽူႈမီးပုၼ်ႈၽွၼ်း ႁူဝ်ၼႃႈၸုမ်းၵူႈၽၢႆႇၽၢႆႇ ၼႂ်းၼႃႈလိၼ်သိုၵ်းၵူႈတီႈတီႈ။ ယုမ်ႇယမ်ဝႃႈ ယူႇတီႈၶူးမေႃယႃ ၽူႈလူင်ႉလႅၼ်ႇၽၢႆႇတၢင်းမိူင်းၶႄႇ ၵမ်ႉထႅမ်ၼႃႈၵၢၼ် ၽႂ်းယူတ်းယႃပၼ်ႁဝ်းၶဝ်သေ ႁဝ်းၶဝ်ၵေႃႈလူဝ်ႇလႆႈ ဢွၼ်ၵၼ်ၵမ်ႉထႅမ်ပၼ်ၼႃႈၵၢၼ်ႁႄႉၵင်ႈတၢင်းပဵၼ်ၼႆႉ။ တီႈၼႂ်းပၢင်ၵုမ်လိုၼ်းသုတ်းမႃး ၽူႈၼမ်းၼၢဝ်းလူင်ႁူင်းပလိၵ်ႈမိူင်းဝႃႉ ႁူဝ်ၼႃႈၸုမ်းပွင်ၵၢၼ်ၽၢႆႇႁႄႉၵင်ႈတၢင်းပဵၼ်ၶေႃႇဝိတ်ႉ-19 ဝဵင်းပၢင်သၢင်း ၸဝ်ႈဢၢႆႈတဝ်း သိုပ်ႇလၢတ်ႈၵမ်ႉထႅမ်ၵႂႃႇတီႈၼႂ်းပၢင်ၼႆႉလႄႈ ပၼ်တၢင်းႁၼ်ထိုင်လႄႈ ၶေႃႈမုင်ႈမွင်းၼႆဢေႃႈ။ ၼႂ်းလိူၼ်ထူၼ်ႈ 1 ဝၼ်းထီႉ 1 ယၢမ်းဝၢႆးဝၼ်း ယူႇတီႈၸုမ်းၽူႈသိုဝ်ႇၶၢဝ်ႇႁဝ်းၶဝ် ႁွတ်ႈၽႅဝ်ၵႂႃႇၸွမ်းၶူးမေႃယႃ ဢွင်ႈတီႈၵဵပ်းတူဝ်ၵူၼ်းၸပ်းတၢင်းပဵၼ်သေ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈၵူတ်ႇထတ်းပၼ်တၢင်းပဵၼ် ၽူႈၸပ်းတၢင်းပဵၼ်ၶဝ်ထႅင်ႈပွၵ်ႈၵမ်းသွင်ယဝ်ႉလႄႈ ၶိုၼ်းပၼ်ယႃႈယႃတႃႇသုင်ႉၸဝ်ႉၵူႈဝၼ်းဝၼ်းၼၼ်ႉ တေလႆႈႁၼ်မီးမၼ်းၼင်ႇပႃႈတဝ်ႈၼႆၶႃႈဢေႃႈ။ ၼႂ်းၶၢဝ်းတၢင်းယူႇတီႈဢွင်ႈတီႈၵဵပ်းတူဝ်ၵူၼ်း တီႈၼႂ်းႁူင်းႁႅမ်းၸိုင်လူင်ပိင်ႇၵွင်း တေႃႇၼႃႈႁူင်းယႃလူင်ၵူၼ်းမိူင်း မိူင်းဝႃႉ တေႃႈလဵဝ် တီႈၼႂ်းႁူင်းႁႅမ်းတီႈၼႆႈ လႆႈပိၵ်ႉဝႆႉသေ ပဵၼ်တီႈၵဵပ်းတူဝ်ၵူၼ်းယူႇ။ ၼႂ်းဝၼ်းၼႆႉ ၶူးမေႃယႃၽၢႆႇတၢင်းမိူင်းၶႄႇ ဢၼ်ႁွတ်ႈမႃးၵမ်ႉထႅမ် ၸိုဝ်ႈႁွင်ႉဝႃႈ သျၢဝ်းလူင်သူၼ်ႇ ဢိၵ်ႇပႃး ၶူးမေႃယႃၽၢႆႇမိူင်းဝႃႉ တိင်းတိင်း လႆႈတႄႇၸႃႉၶဝ်ႈထတ်းသၢင်ပၼ် ၵူၼ်းတိတ်းၸပ်းတၢင်းပဵၼ်ၶဝ်ထႅင်ႈလွပ်ႈသွင် ဢိၵ်ႇပႃးၸတ်းသူင်ႇပၼ်ယႃႈယႃသုင်ႉၸဝ်ႉၵူႈဝၼ်းဝၼ်းၼၼ်ႉ။ လႆႈၼုင်ႈသိူဝ်ႈၽႃႈ ၵၢၼ်ႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉ-19 ၶႅမ်ႉလႅပ်ႈတဵမ်ထူၼ်ႈယဝ်ႉသေလႄႈ ၸုမ်းႁူင်းပွႆႇသဵင်ႁဝ်းၶဝ်ၵေႃႈ လႆႈႁွတ်ႈၽႅဝ်ၵႂႃႇတီႈၼႂ်းဢွင်ႈတီႈၼႆႈသေ လႆႈႁူပ်ႉႁၼ်ၺႃး မေႃယႃလႄႈ ၵူၼ်းတိတ်းၸပ်းတၢင်းပဵၼ်ၸမ်တူဝ်ၵၼ်သေ ၵူတ်ႇထတ်းတၢင်းပဵၼ်ၵႂႃႇ။ ၶၢဝ်းတၢင်းၼႆႉ ၽူႈမီးပုၼ်ႈၽွၼ်းၶဝ် ယင်းလႆႈတွင်ႈထၢမ်ထိုင် တီႈတူဝ်ၸဝ်ႈၼၼ်ႉ မီးပၼ်ႁႃသင်ၽွင်ႈသေ ၶူးမေႃယႃၶဝ်ၵေႃႈ လႆႈပၼ်ႁႅင်းၸႂ် ၽူႈၸပ်းတၢင်းပဵၼ်ၶဝ်ၼႆဢေႃႈ။ ၼႆႉပဵၼ်ၶၢဝ်ႇငၢဝ်းၼႂ်းႁူင်းပွႆႇသဵင်မိူင်းဝႃႉႁဝ်း မီးၼင်ႇၼႆဢေႃႈ။ ၶၢဝ်ႇငၢဝ်းမိူင်းဝႃႉၾၢႆႇတႆး သုတ်းယဝ်ႉၵႂႃႇတီႈၼႆႈယဝ်ႉဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၽူႈသူင်ၸိူဝ်းႁပ်ႉထွမ်ႇၶၢဝ်ႇငၢဝ်းတႆးၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။